ယဝ်ႉၵေႃႈ မေႃႁၵ်ႉၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း။ ပေႃးဝၼ်းၼိုင်ႈမႃး ႁဝ်းၵိူတ်ႇမႃးၶိုၼ်း ႁၼ်ၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ၵတ်းယဵၼ် ဢၼ်ၼၼ်ႉၵေႃႈ ႁဝ်းၶႃႈတေလႆႈမူၼ်ႈသိူဝ်း တေလႆႈၸၢင်ႈ။ မိူၼ်ၼင်ႇၸဝ်ႈဢၼုၽၼ်းႁဝ်းၶႃႈလႄႈ ၶတ်းၸႂ်သိုပ်ႇႁဵၼ်း ၶတ်းၸႂ်ပၼ်ႁႅင်း လုၵ်ႈႁဵၼ်းလုၼ်ႈမႂ်ႇ ၶတ်းၸႂ်ၵေႃႇသၢင်ႈ ၼႂ်းသင်ၶူမ်း လုၵ်ႈမိူင်းၵူၼ်းၼၼ်ႉ ဝႃႈမၼ်းသၢင်ႈ မၼ်းၸဝ်ႈသၢင်ႈဝႆႉယဝ်ႉ။ ပေႃးၵိူတ်ႇမႃးလႄႈ ၸၢတ်ႈၼိုင်ႈၼႆႉ မၼ်းၸဝ်ႈတေလႆႈမႃးၸၢတ်ႈယဝ်ႉၼႆၼၼ်ႉ ၵူႈၵေႃႉၵူႈၵူၼ်း ၶႂ်ႈႁႂ်ႈပဵၼ်တွၼ်ႈသွၼ်သေလႄႈ ႁႂ်ႈမီးသတိ ႁၢင်ႈပႃႇမၼ်း မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တူၵ်းၼႂ်း ၼႂ်းဝၼ်းထီႉ 20 လိူၼ်ဢေႃးၵၢတ်ႉ ပီ 2026 ၼႆၶႃႈလႄႈ မိူဝ်ႈၼႆႉၵေႃႈ ပဵၼ်ဝၼ်းၸႃႇပၼၽဝ်ၶၢပ်ႈတူဝ် ၸဝ်ႈၶူးဢၼုၽၼ်း တီႈဝတ်ႉဢႃႇရၢမ်းပၢၵ်ႇၵူၺ်ႈ ၸႄႈဝဵင်းသႃလၽီး ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ မီးပီႈၼွင်ႉတႆး ပီႈၼွင်ႉထႆး လႄႈ ပီႈၼွင်ႉၸၢဝ်းၶိူဝ်း ၼႂ်းၸိုင်ႈထႆး လၢႆလၢႆၸၢဝ်းၶိူဝ်းၶႃႈၼေႃႈ ၵေႃႈမႃးၶဝ်ႈႁူမ်ႈၶိုၼ်းၶွၼ်ႈ ယူႇတီႈႁူဝ်ပဝ်ႈလူင်ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်းၵေႃႈ ဢွၼ်ႁူဝ်လုၵ်ႈၼွင်ႉပွင်ပၢႆသေ ၶဝ်ႈႁူမ်ႈၸွမ်းၼႆၶႃႈဢေႃႈ။ တၢင်းၸႃႇပၼ ၸဝ်ႈၶူးဢၼုၽၼ်းၼႆႉ တႄႇမႃးတႄႇမိူဝ်ႈၼႂ်းဝၼ်းထီႉ 14 လိူၼ်ဢေႃးၵၢတ်ႉ ပီ 2026 ၶႃႈၼေႃႈ။ ၵေႃႈတေႃႇထိုင်ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 20 ပဵၼ်ဝၼ်းၽဝ်ၶၢပ်ႈတူဝ်ၸဝ်ႈၼႆၶႃႈၼေႃႈ။ ၵေႃႈပဵၼ်ဝၼ်းလိုၼ်းသုတ်း ပုၼ်ႈတႃႇ ပၢင်ၸႃႇပၼ ၸဝ်ႈၶူးၼႆၶႃႈၼေႃႈ ဝၼ်းမိူဝ်ႈၼႆႉၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တင်းသဵင်ႈၶႃႈ။ မိူဝ်ႈလဵဝ်ၵေႃႈ မႅၼ်ႈၽဝ်လုၵ်ႈလၢပ်ႈၶၢပ်ႈတူဝ် ၸဝ်ႈတူၼ်ၶူးဢၼုၽၼ်းၼႆၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈၼႂ်းဝၼ်းထီႉ 20 ၶႃႈၼေႃႈ၊ ဝၼ်းထီႉ 20 လိူၼ်ဢေႃးၵၢတ်ႉ ပီ 2026 ၼႆၶႃႈ။ ၼႆႉၵေႃႈ ပဵၼ်မႅၼ်ႈၽွင်းၶၢဝ်းယၢမ်း 4 မူင်းၶႃႈၼေႃႈ၊ ၶၢဝ်းယၢမ်း 16 မူင်း ၶၢဝ်းယၢမ်း 16 မူင်း မိူင်းထႆးၶႃႈၼႃႈ။ ၼႆႉၵေႃႈပဵၼ် ၽူႈယႂ်ႇၵူၼ်းလူင် ပီႈၼွင်ႉၶႅၵ်ႇ ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း ၸၢဝ်းၶိူဝ်းတႆးထႆး တီႈၵူႈလႅၼ် သင်ႇၶၸဝ်ႈ ႁူမ်ႈပႃး ၽူႈယႂ်ႇၵူၼ်းလူင် လႆႈမႃးၶဝ်ႈႁူမ်ႈၶိုၼ်းၶွၼ်ႈဝႆႉၼႆၶႃႈဢေႃႈ။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃႁႂ်ႈၵတ်းယဵၼ်။ ၽူၼ်တိုၵ်ႉၸင်ႇႁႃႁိူတ်ႇၶႃႈၼေႃႈ၊ ၽူၼ်ၵေႃႈတိုၵ်ႉၸင်ႇႁႃႁိူတ်ႇ။ တေလႆႈဝႃႈ ၶိုၼ်းၶွၼ်ႈတႄႉတႄႉၶႃႈၼေႃႈ။ ၸဝ်ႈၶူးမႁႃႇဢၼုၽၼ်းႁဝ်းၶႃႈလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၺၢၼ်ႇသၢင်ႈလၢင်း မႆႈၸႂ်တၢင်း